ဢၼ်ၼွင်ႉ ၼွင်ႉလႆႈႁႃၵၢၼ်တူၺ်းတီႈလႂ်လၢႆလၢႆၽွင်ႈ ၸွင်ႇမီးႁႃႉ။ ၼွင်ႉႁႃတႄႉ ႁႃတူၺ်းၼႂ်းၾူၼ်းၼႆႉၶႃႈ မီးၵၢၼ်လၢႆလၢႆတီႈယူႇ။ ၵမ်ႈၽွင်ႈၵေႃႈ တေမီးတီႈတၢင်းရတ်ႉၶျတႃး၊ ၵမ်ႈၽွင်ႈၵေႃႈ တေမီးတၢင်းၶျူၼ်းပူႇရီး။ ၵူၺ်းၼႃႇ ၶဝ်ႁၢမ်ႈပၼ်ဝႆႉမၢႆၾူၼ်းႁႂ်ႈၼႆ ၵမ်းထၢမ်တူၺ်းလႄႈ လီၶႃႈ ယဝ်ႉ ထူဝ်းၾူၼ်းႁႂ်ႈထၢမ်တူၺ်းဢေႃႈ။ မီးတီႈၼႆႈ။ ၵေႃႈပဵၼ်ၼႂ်းရတ်ႉၶျတႃးၼႆႉတႄႉၵေႃႈ ပဵၼ်ၼႂ်းၵုင်းထဵပ်ႈဢႃႈၼေႃႈ။ ၸွင်ႇမီးဝၼ်းလိုဝ်ႈႁႃႉ။ မီးဝၼ်းလိုဝ်ႈ 2 ဝၼ်းႁႄႉ ယဝ်ႉၵေႃႈ ပဵၼ်ၵူၼ်းတႆးၵေႃႉၼိုင်ႈယူႇ။ ဝႆႉတီႈၼၼ်ႈၶႃႈ ငိုၼ်းလိူၼ် 12,000။ ဢေႃႈ ပၼ်ၼႆတႄႉ ၶိုၵ်ႉၵၼ်ၼေႃႈ။ ပၼ်ၼႆ ၼွင်ႉထူဝ်းၼႆႉ ထူဝ်းႁႃၵႂႃႇမႃးၵေႃႈ ပိူၼ်ႈလႆႈပႅတ်ႈ။ ဢေႃႈၶႃႈ။ ပီႈဢႃႈ ၼွင်ႉထူဝ်းယဝ်ႉဝႃႈႁႄႉၵေႃႈ တေပိုင်ႈပီႈဢူၼ်းငိုၼ်းပၼ်တီႈၸဝ်ႈၵၢၼ်ၼႆႉ 500။ ၼွင်ႉၵေႃႈ ၵမ်းၵေႃႈ ၼွင်ႉတေၵႂႃႇၶႃႈ။ ဢေႃႈ ဢူဝ်ႇၶေႇ။ ပၼ်ၼႆ ၵမ်းပီႈတေဢူၼ်းပၼ်ၼႃႇ။ ပီႈ ၼွင်ႉတေၵႂႃႇမိူဝ်ႈလဵဝ်ၶႃႈ။ ဢေႃႈ ၵႂႃႇမိူဝ်ႈလဵဝ်ၶႃႈ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ ၼွင်ႉ ပေႃးဝႃႈၵႂႃႇထိုင်ယဝ်ႉၵေႃႈ မိူၼ်ထိုင်မိူၼ်ႁႃၵေႃႈ ၶိုၼ်းထူဝ်းမႃးၵၼ်ၼႃႇ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈပီႈ။ ၶဝ်ႈမႃးလႆႈၶႃႈ။ ဢဝ်ပလွၵ်ႉမၢႆၾူၼ်းႁႂ်ႈၵေႃႈ ပလွၵ်ႉၾဵတ်ႉၼွင်ႉပႅတ်ႈႁႂ်ႈၵေႃႈ ၺႃးလႅၼ်ၼႃႇဝႃႈ။ ဢဝ် ႁိူဝ်ႈ ႁႅင်းႁၢမ်ႈၼၼ်ႉလႃႇ။ ဢဝ် ၼွင်ႉမႃးၼင်ႈၵွၼ်ႇၼႃႇ ပႃႈၼႃႇ။ ႁိူဝ်ႈ ႁၢမ်ႈႁိုဝ်ၵၼ်ၼၼ်ႉၼွင်ႉ။ ၽိူဝ်ႇၼွင်ႉဢၢင်ႈၵႂႃႇၶီႇၵႃးႁႄႉ ထူဝ်းႁႃၶဝ် ၼႆၵေႃႈ ၶဝ်ဢမ်ႇထူဝ်းလႆႈဢိတ်းဢဝ်ဢႃႈ။ ယဝ်ႉၵေႃႈ ၶဝ်ၵေႃႈပလွၵ်ႉၾဵတ်ႉၼွင်ႉပႅတ်ႈမူတ်း ယဝ်ႉၵေႃႈပလွၵ်ႉမၢႆၾူၼ်းပႅတ်ႈမူတ်းႁႄႉၼႆဢေႃႈ။ ၸၢင်ႈထူဝ်းႁႃၶဝ်ဢိတ်း။ ၼေႃႈ ႁႅင်းၵူၼ်းၼႆႉ ႁႅင်းၼေႃႈ မီးၸေးတႄႉၼေႃႈ။ ဢေႃႈ မိူဝ်ႈၵႆႈၼႆႉ ပီႈမီးသလိပ်ႉမူႇဝႃႈၼႆ ၼွင်ႉမႃးတူၺ်းလူးပႃႈၼႃႇ။ ဢဝ်ၵျေႃႇဝႃႈၼႆၼွင်ႉ။ ဢလူဝ်း ႁႅင်းပႅတ်ႈမီးၸေးၼႄႇ။ ၸိူင်းႁူဝ်ၼႆႉ မၼ်းၵေႃႈဢိင်ၼိူဝ်မႃးလွင်ႈတႄႉၶႃႈ။ မီးၼွင်ႉဢွၼ်ႇၵေႃႉၼိုင်ႈ ၼွင်ႉၶဝ်မႃးလိုဝ်ႈတီႈၶွင်ႉၶႃႈႁႄႉၵေႃႈ ၼႆ ၸူးၶိုၼ်းႁႃၵၢၼ် ႁႃၵၢၼ်ယဝ်ႉၵေႃႈ ၸူးၶိုၼ်းလႆႈၵၢၼ်ႁႄႉၵေႃႈ ၽိူဝ်ႇဝႃႈႁႂ်ႈၶႃႈဢူၼ်းပၼ်ငိုၼ်းယဝ်ႉ 500 ႁႄႉ ၼွင်ႉၶဝ်တေၵႂႃႇၵၢၼ်ယဝ်ႉၼႆၵေႃႈ ၸူးၶိုၼ်းထုၵ်ႇ ဢၼ်ပဵၼ်ပီႈဢၢႆႈၵေႃႉၼၼ်ႉ ပလွၵ်ႉပႅတ်ႈမၢႆၾူၼ်း။ ၽိူဝ်ႇဝႃႈ ၸူးၶိုၼ်းဢဝ်ၾူၼ်းတၢင်ႇလုၵ်ႈႁႂ်ႈထူဝ်းၵႂႃႇၼႆၵေႃႈ ပီႈဢၢႆႈၵေႃႉၼၼ်ႉ မၼ်းတေဢမ်ႇႁပ်ႉၾူၼ်းႁႄႉပွၵ်ႈၶႃႈ။ ယဝ်ႉၵေႃႈ ၸိုဝ်ႈဢၼ်ႁဝ်းၶႃႈပၼ်ႇ တီႈဢၼ်ၶႃႈဢူၼ်းၵႂႃႇ ပၼ်းၶျီးတီႈၶႃႈဢူၼ်းၵႂႃႇၼၼ်ႉၼႆ ၸူးၶိုၼ်းတေပဵၼ် ၸၢႆးဢုင်းၵျေႃႇၼႆၶႃႈဢေႃႈ။ မီးၽႂ်ယၢမ်ႈၺႃးၽွင်ႈၵေႃႈဢမ်ႇႁူႉၶႃႈ။ မၼ်းတေပဵၼ် ဝႃႈၼၢင်းႁွမ်ၼႆၶႃႈၼႃႇ တီႈဢၼ်ယူႇဝႆႉတီႈရတ်ႉၶျတႃး ႁႄႉၵေႃႈႁဵတ်းၵၢၼ်ဝႆႉတီႈမႄႈဝၢၼ်ႈၼၼ်ႉၼႆ မၼ်းဝႃႈၸိူင်ႉၼႆၶႃႈ။ ၵေႃႈၼႃႇ ၸိုဝ်ႈၼၼ်ႉၼႃႇတေ မၼ်းၵေႃႈတေလႅၼ်ၵၼ်ၼၼ်ႉၼႆၼေႃႈ။ ႁႄႉၵေႃႈ ဢၼ်ပဵၼ် တေႁိုဝ်ဝႃႈ တင်းဢၼ်ပဵၼ်ၸိုဝ်ႈပၼ်းၶျီးမၼ်းၶႃႈၼႃႇ ၸိုဝ်ႈပၢၼ်ႇမၼ်းႁႄႉ ယဝ်ႉၵေႃႈ တင်းမၢႆပၢၼ်ႇမၼ်း သွင်သၢမ်တူဝ် တီႈဢၼ်သလိပ်ႉတီႈၶႃႈဢူၼ်းၼၼ်ႉၼႆၶႃႈ တေဢဝ်ၶိုၼ်ႈပၼ်တီႈၼႃႈဝီႇတီႇဢူဝ်ႇၼႆႉၵမ်းလဵဝ်ၶႃႈ။ တွၼ်ႈတႃႇပီႈၼွင်ႉၶဝ်ၵေႃႈလႆႈ ပေႃးဝႃႈ ႁႃၵၢၼ် ၼႆႁႄႉၵေႃႈ ၸိုဝ်ႈဢၼ်ပဵၼ်ပၼ်းၶျီးၼၼ်ႉ ပဵၼ်ၸၢႆးဢုင်းၵျေႃႇ ၼႆၸိုင် တေလႆႈဝႃႈ မၼ်းပဵၼ်လႅၼ်ၼၼ်ႉၼႃႇၼႄႇ။ လႄႈၵေႃႈ တေပဵၼ်ၸိုဝ်ႈဢၼ်ၼႆႉ ယဝ်ႉၵေႃႈ တေပဵၼ်မၢႆလဵၵ်ႈပၼ်းၶျီး တေပဵၼ်မၢႆပၢၼ်ႇ တေပဵၼ်မၢႆယေးငိုၼ်းဢၼ်ၼႆႉၶႃႈဢေႃႈ။ ၵေႃႈၶိုၼ်းမႃးထတ်းတူၺ်းဝႃႈ တီႈဢၼ်ပဵၼ်ၸိုဝ်ႈၸၢႆးဢုင်းၵျေႃႇႁႄႉၵေႃႈ ယဝ်ႉၵေႃႈ တင်းဢၼ်ပဵၼ်မၢႆပၢၼ်ႇမၼ်းၼၼ်ႉ မၢႆပၼ်းၶျီးမၼ်းၼၼ်ႉ ၼင်ႇမၼ်းမႃးမႅၼ်ႈၵၼ်ၼၼ်ႉ ဢၼ်ၼႆႉ လၢႆလၢႆတူဝ်ယူႇႁႃႉၼႆၶႃႈၼႃႇ။ တႄႉတႄႉမၼ်းၼႆႉ ပေႃးဝႃႈထိုင်ၶႂ်ႈၸႅင်ႈၵႂၢမ်းၼႆၸိုင် ႁဝ်းၵႂႃႇၸႅင်ႈၵႂၢမ်းထိုင်တီႈ ထၼႃးၶၢၼ်း ၼႆ ႁူႉၵေႃႉမၼ်းလႆႈၵမ်းသိုဝ်ႈ ဝႃႈပဵၼ်ၵေႃႉလႂ် ဢၼ်ပဵၼ်မၢတ်ႈပုင်ႇတိၼ်ၶဝ် ဢမ်ႇၸိုဝ်ႈၵေႃႈ ပၢတ်ႉသပွတ်ႉၶဝ်ပဵၼ်ၵေႃႉလႂ် ဝတ်ႉဢၼ်ၵေႃႉလႂ်ႁႄႉၵေႃႈ ႁဵတ်းဝႆႉပၼ်းၶျီးၼႆႉ ယွၼ်ႉပိူဝ်ႈမၼ်းယွၵ်ႇလႅၼ်ပိူၼ်ႈၼႆ ၶႃႈၵေႃႈၶႂ်ႈပၼ်ၾၢင်ႉပႃး ၸိူဝ်းတီႈဢၼ် ယွၵ်ႇလႅၼ်ပိူၼ်ႈႁႄႉ ႁႂ်ႈဢဝ်ပၼ်းၶျီး သႂ်ႇၸိူင်ႉၼၼ်ႁႄႉၵေႃႈ ၸိုဝ်ႈပၼ်းၶျီးၵေႃႈ ႁႂ်ႈဢွၵ်ႇမႃးၵၼ်ၼေႃႈ ၾၢင်ႉၶႃႈၼႆ။ ၵမ်းမႃး ပေႃးဝႃႈပိူၼ်ႈၶိုၼ်းၵႂႃႇႁတ်းတႄႉ ထိုင်တီႈ တေႁိုဝ်ဝႃႈ တီႈႁဵတ်းၵိၼ်ၵူၼ်းမႃး ဢႃႇယုႁၢမ်ႈပေႃးယႂ်ႇၶႃႈၼေႃႈ။ ယဝ်ႉၵေႃႈ ႁၢမ်ႈမႃးသရေႇလူႉပႅတ်ႈ ၼႂ်းတွၼ်ႈတီႈၵႂႃႇ ယွၵ်ႇလႅၼ်ၵိၼ်ပိူၼ်ႈ ၸိူင်ႉၼၼ် တေလႆႈဝႃႈ မၼ်းၵေႃႈဢမ်ႇၵိုင်ႇၵၼ်တင်းႁဝ်း ၸႂ်ႉၸၢတ်ႈပၢၼ်မႃး ႁၢမ်ႈပေႃးၵေႃႈယႂ်ႇၵႃႈ။ ၼႆၵေႃႈ ယဝ်ႉၵေႃႈ ၶိုၼ်းၽၢၵ်ႇတွၼ်ႈထိုင်ၸိူဝ်းတီႈ ဢၼ်ႁႃၵၢၼ် ၼႆၵေႃႈ ၶႂ်ႈႁႂ်ႈၾၢင်ႉပၼ်ၼမ်ၼမ်ၶႃႈၼႃႇ။ ယဝ်ႉၵေႃႈ မီးလၢႆလၢႆၵေႃႉၼႃႇ တီႈၼႂ်းၾဵတ်ႉပုၵ်ႉလႄႈသင်ႁႃႉၼႆ ၸူးၶိုၼ်းၵႆႉၵႆႉႁၼ်ၼႃႇဝႃႈ ၺႃးယွၵ်ႇလႅၼ် ၺႃးယွၵ်ႇလႅၼ်ဢူၼ်းငိုၼ်း ယဝ်ႉၵေႃႈ ထုၵ်ႇပလွၵ်ႉပႅတ်ႈဢႃႇ ၸိူင်ႉၼႆၵေႃႈ ႁၼ်ၶႃႈၼႃႇ။ ၵူၺ်းၵႃႈ တီႈဢၼ်ႁႃၵၢၼ်ၼႆႉ မူတ်းမူတ်း ပဵၼ်ၵူၼ်းယွၵ်ႇလႅၼ်မူတ်းမူတ်းတႄႉၵေႃႈ ဢမ်ႇၸႂ်ႈၼင်ႇၵွၼ်ႇၶႃႈ။ မိူဝ်ႈဢွၼ်တၢင်းၼႆႉ မိူဝ်ႈၶႃႈဢမ်ႇပႆႇမီးဝတ်း ၼႆၵေႃႈ ၶႃႈမႃးႁႃၵၢၼ်တီႈၼႂ်းၾဵတ်ႉပုၵ်ႉၼင်ႇၵွၼ်ႇ။ ယဝ်ႉၵေႃႈ ၵႃႈႁႃၵၢၼ်ၼႆႉ ၶႃႈလႆႈၸၢႆႇ 1,000 ယဝ်ႉၵေႃႈ ပီႈၶဝ်တေႁႃပၼ်သၢမ်ပွၵ်ႈ။ ၽိူဝ်ႇဝႃႈၼၼ်ယဝ်ႉ ယဝ်ႉၵေႃႈ ပီႈၵေႃႈၸၢႆႇ ၶႃႈၵေႃႈၸၢႆႇၵႂႃႇႁႂ်ႈၵေႃႈ ပီႈၶဝ်ၵေႃႈ ပၼ်မၢႆၾူၼ်းၸဝ်ႈၼၢႆးမႃးႁႂ်ႈ ၶႃႈၵေႃႈထူဝ်းႁႃၸဝ်ႈၼၢႆးႁႂ်ႈၵေႃႈ လႆႈၵႂႃႇႁဵတ်းၵၢၼ်တီႈ တၢင်းဢၼ်ပဵၼ်လမ်းဢိၼ်းထႃးၶႃႈၼေႃႈ မူႇဝၢၼ်ႈၸႆးယပိုၵ်း လႆႈႁဵတ်းၵၢၼ် 1 လိူၼ်ၼႆႉ 12,000 ႁႂ်ႈၵေႃႈ လႆႈၵၢၼ်တႄႉတႄႉယူႇၶႃႈဢေႃႈ။ မၼ်းၵေႃႈပဵၼ်ၵၼ်ၵူႈတီႈၶႃႈၼေႃႈ ၵူၺ်းၵႃႈ ႁႂ်ႈၾၢင်ႉတူၺ်းဝႃႈ မၼ်းဢၢပ်ႈတေပဵၼ်ႁိုဝ်ဝႆႉယူႇၼႆၼေႃႈ။ ပီႈဢၢႆႈၵေႃႈ တီႈဢၼ်လၢတ်ႈတီႈၼႂ်းၾူၼ်းၼွင်ႉၶဝ်ၵေႃႈ ၶႃႈတင်းယိၼ်းၸွမ်းၶႃႈၼႃႇ။ မိူဝ်ႈတီႈၼႂ်းၶွင်ႇၶႃႈၼႆႉ ၼွင်ႉၶဝ်ၼင်ႈႁႂ်ႈၵေႃႈ လၢတ်ႈတေႃႇတင်းယိၼ်းၸွမ်း ႁၢင်ႈၸိုဝ်ႈႁၢင်ႈၸႂ်ႈႁႄႉ ႁၢင်ႈ တေႁဵတ်းဝႃႈ ႁၢင်ႈယုမ်ႇၸႂ်လႆႈၵႄႈၼႃႇ။ တေႃႈၼင်ႇတင်းတူဝ်တႄႉၶႃႈတင်းဝႃႈ မၼ်းၵေႃႈလႅပ်ႈဢူဝ်ႇၶေႇယူႇၼၼ်ႉၼႃႇၼေႃႈ။ ၵူၺ်းၵႃႈ ၾၢင်ႉပၼ်သေၵမ်းၶႃႈ ဢၼ်ပဵၼ်ပၼ်းၶျီးမၢႆလဵၵ်ႈ တီႈဢၼ်ပဵၼ် ၸၢႆးဢုင်းၵျေႃႇၼႆႉႁႄႉၵေႃႈ တင်းမၢႆပၢၼ်ႇ တီႈဢၼ်လၢႆလၢႆတူဝ် ဢၼ်မီးဝႆႉႁိမ်းႁွမ်းၼႆႉၵေႃႈ ၶိုၼ်းၸႅတ်ႈပၼ်တူၺ်းပႃးၶႃႈၼေႃႈ။ ၵူႈၵေႃႉၵေႃႉၶႃႈ ဢေႃႈၶႃႈ မႂ်ႇသုင်ၶႃႈ။